ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးၶႃႈၼေႃႈ မႃးႁဵတ်းလိၵ်ႈႁႄႉၶႃႈ ၸွမ်းၵၼ် ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ တၼ်းၶိင်ႇလႄႈၵေႃႈ မႃးႁဵတ်းၼႃႇၸွမ်းၶိင်ႇ မႃးႁဵတ်းၼႃႇၸွမ်းၵၼ်ၶိင်ႇၼၼ်ႉၶႃႈၼေႃႈ။ ဢေႃႈၶႃႈ မႃးၶႃႈၼေႃႈ။ ဢၢႆႈလိူၼ် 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 ၵႂၢမ်းတႆးပွင်ႇဝႃႈ ၵေႃႉႁၵ်ႉၼႆၶႃႈၼေႃႈ။ ဢၢႆႈလိူၼ်ၼႆၶႃႈၼေႃႈ။ ဢၢႆႈလိူၼ်ၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၵေႃႉႁၵ်ႉ ၵေႃႉႁၵ်ႉၼႆၶႃႈၼေႃႈ။ ထႅဝ်သွင်ၶႃႈၼေႃႈ။ ၽိူင်ႇယဵဝ်ႉ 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 ၵႂၢမ်းတႆးပွင်ႇဝႃႈ တႆးၵေႃႉၼႆၶႃႈၼေႃႈ။ တႆးၵေႃႉၼႆၶႃႈၼေႃႈ။ တႆးၵေႃႉၼႆၶႃႈ။ ၽိူင်ႇယဵဝ်ႉ တႆးၵေႃႉၼႆၶႃႈၼေႃႈ။ ႁူဝ်ပၢၼ်း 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 ၸုမ်းႁဝ်းၼႆၶႃႈၼေႃႈ။ ၸုမ်းႁဝ်းၼႆၶႃႈၼေႃႈ။ ႁူဝ်ပၢၼ်း ၸုမ်းႁဝ်း ၵႂၢမ်းတႆးပွင်ႇဝႃႈ ၸုမ်းႁဝ်းၼႆၶႃႈၼေႃႈ။ ဢၢႆႈလိူၼ် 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 ၵႂၢမ်းတႆးပွင်ႇဝႃႈ ၵေႃႉႁၵ်ႉၼႆၶႃႈၼေႃႈ။ ၽိူင်ႇယဵဝ်ႉ ၽိူင်ႇယဵဝ်ႉ ၵႂၢမ်းတႆးပွင်ႇဝႃႈ တႆးၵေႃႉၼႆၶႃႈၼေႃႈ။ ႁူဝ်ပၢၼ်း ႁူဝ်ပၢၼ်း ၸုမ်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ဢၢႆႈလိူၼ် ဢၢႆႈလိူၼ် ၵေႃႉႁၵ်ႉၼႆၶႃႈၼေႃႈ။ ၽိူင်ႇယဵဝ်ႉၼႆၶႃႈၼေႃႈ။ ၽိူင်ႇယဵဝ်ႉ တႆးၵေႃႉ။ ႁူဝ်ပၢၼ်း ႁူဝ်ပၢၼ်း ၸုမ်းႁဝ်း။ ဢေႃႈၶႃႈ တေႃႇလီၼႃႈသွင်ၶႃႈၼေႃႈ။ ဢေႃႈၶႃႈ ၸိုဝ်ႈၸီ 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 ၵႂၢမ်းတႆးပွင်ႇဝႃႈ တႆးၵေႃႉတီႈႁူႉၸႂ်ၼႆၶႃႈၼေႃႈ။ တႆးၵေႃႉတီႈႁူႉၸႂ်ၼႆၶႃႈၼေႃႈ။ ၼၢၼ်းသိင် ၼၢၼ်းသိင် ၼၢၼ်းသိင်ၼႆၶႃႈၼေႃႈ။ ၽူႈၸၢႆး ၼုသိင်ၼႆၶႃႈၼေႃႈ။ ၼုသိင် ၽူႈယိင်းၼႆၶႃႈၼေႃႈ။ ၼုသိင် ၼုသိင် ၽူႈယိင်းၼႆၶႃႈ။ မႃး မႃး ပေႃးႁၼ်တူဝ်ၼႆႉၶႃႈၼေႃႈ ပဵၼ်ၶေႃႈထၢမ်ၶႃႈၼေႃႈ။ ပဵၼ်ၶေႃႈထၢမ်ၼႆၶႃႈ။ မႃးၼႆၶႃႈၼေႃႈ။ ၸႂ်ႈယူႇႁႃႉၼႆၶႃႈၼေႃႈ။ ၵႂၢမ်းတႆးပွင်ႇဝႃႈ ၸႂ်ႈယူႇႁႃႉၼႆၶႃႈၼေႃႈ။ ၸိုဝ်ႈၸီ ၸိုဝ်ႈၸီ တႆးၵေႃႉတီႈႁူႉၸႂ်ၼႆၶႃႈၼေႃႈ။ ၸိုဝ်ႈၸီၼႆၶႃႈၼေႃႈ။ ၸိုဝ်ႈၸီၼႆၶႃႈၼေႃႈ။ တႆးၵေႃႉတီႈႁူႉၸႂ်ၼႆၶႃႈၼေႃႈ။ ၼၢၼ်းသိင် ၼၢၼ်းသိင်ၼႆၶႃႈၼေႃႈ။ ၽူႈၸၢႆးၼႆၶႃႈၼေႃႈ။ ၼုသိင်ၼႆၶႃႈၼေႃႈ။ ၼုသိင် ၽူႈယိင်းၼႆၶႃႈၼေႃႈ။ မႃး မႃး မႃးၼႆၶႃႈၼေႃႈ။ ၸႂ်ႈယူႇႁႃႉၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ။ ၸိုဝ်ႈၸီၼႆၶႃႈၼေႃႈ။ ၸိုဝ်ႈၸီၼႆၶႃႈၼေႃႈ။ တႆးၵေႃႉတီႈႁူႉၸႂ်ၼႆၶႃႈၼေႃႈ။ ၼၢၼ်းသိင်ၼႆၶႃႈၼေႃႈ။ ၼၢၼ်းသိင် ၽူႈၸၢႆးၼႆၶႃႈ။ ၼုသိင် ၼုသိင် ၽူႈယိင်းၶႃႈ။ မႃး မႃးၼႆၶႃႈၼေႃႈ။ မႃး မႃး ၸႂ်ႈယူႇႁႃႉၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၸိုဝ်ႈၸီ တႆးၵေႃႉတီႈႁူႉၸႂ်ၼႆၶႃႈၼေႃႈ။ ၸိုဝ်ႈၸီ တႆးၵေႃႉတီႈႁူႉၸႂ်ၼႆၶႃႈၼေႃႈ။ ၼၢၼ်းသိင် ၼၢၼ်းသိင် ၽူႈၸၢႆးၼႆၶႃႈၼေႃႈ။ ၼုသိင် ၽူႈယိင်းၼႆၶႃႈၼေႃႈ။ မႃး မႃး ၸႂ်ႈယူႇႁႃႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ မႃးႁဵတ်းၼႃႇၸွမ်းၵၼ် ဝၼ်းဢိတ်းဝၼ်းဢွတ်းၶႃႈ။ ဝၼ်းၶေႃႈသွင်ၶေႃႈၶႃႈၼေႃႈ။ ဢေႃႈၶႃႈ တၼ်းၶဵၼ်ၵေႃႈ မႃးႁဵတ်းၼႃႇၸွမ်းၵၼ် ၶိင်ႇဝၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵေႃႉလႂ်သူၼ်ၸႂ် ပပ်ႉလိၵ်ႈၶႄႇၶႃႈၼေႃႈ မီးဝႆႉပၼ်ယူႇၶႃႈၼေႃႈ။ တႄႇတီႈၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ မီးတီႈပွင်ႇ တီႈဢွၵ်ႇသဵင်မၼ်းပဵၼ်ၵႂၢမ်း တႅမ်ႈလိၵ်ႈတႆးဝႆႉပၼ်ၼႆၶႃႈၼေႃႈ။ တႄႇတီႈၼႂ်းပပ်ႉတႄႉ မီးဝႆႉပၼ်ယူႇၶႃႈၼေႃႈ။ ၽႂ်သူၼ်ၸႂ်ၼႆၵေႃႈ တွင်ႈတၵ်ႉမႃးထၢမ်လႆႈၶႃႈၼေႃႈ။ ၵႃႈၶၼ်ပပ်ႉမၼ်းၵႃႈႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ တီႈမႃးႁဵတ်းၼႃႇၸွမ်းၵၼ် ဝၼ်းဢိတ်းဝၼ်းဢွတ်းၶႃႈၼေႃႈ။ မႂ်ႇသုင်ၶႃႈ။